သူင်ၶႃႈ။ တူဝ်ၼပ်ႉ 29 ဢမ်ႇၼၼ်ၵေႃႈ တူဝ်ၼပ်ႉ 92၊ တူဝ်ၼပ်ႉ 29 တူဝ်ၼပ်ႉ 92 တီႈပွင်ႇမၼ်းမိူၼ်ၵၼ်၊ တီႈပွင်ႇမၼ်းမိူၼ်ၵၼ်ၶႃႈ။ တူဝ်ၼပ်ႉ 29 ပဵၼ်တူဝ်ၼပ်ႉ မႅတ်ႉတႃႇလီ ဢၸုၼ်းလီ၊ မႅတ်ႉတႃႇလီ ဢၸုၼ်းလီ၊ ပဵၼ်ၵူၼ်းမီးႁွႆးမိုဝ်းလီ ႁွႆးမိုဝ်းၶႅမ်ႉ၊ တႅမ်ႈႁၢင်ႈ တႅမ်ႈဢႃႇယု ယဵပ်ႉၶူဝ်း ၶႅမ်ႉၵႄႈ။ တေႃႇၶႃႈ ႁဵတ်းၶဝ်ႈ ႁဵတ်းၽၵ်းၵေႃႈၶႅမ်ႉ ႁွႆးမိုဝ်းၶႅမ်ႉ၊ ႁွင်ႉၵႂၢမ်း ပျႃႉၸၢတ်ႈ ပဵၼ်ၼၢင်းသမီး ပဵၼ်မၢင်ႇသႃႇ ၸိူဝ်းၼႆႉၵေႃႈလႆႈ။ ပဵၼ်ၵူၼ်းတႅမ်ႈႁၢင်ႈ ပဵၼ်ၵူၼ်းပၼ်ႈႁၢင်ႈ ဢဝ်လိၼ်ၼဵဝ်ပၼ်ႈ ဢဝ်လိၼ်ၼႃးပၼ်ႈ ဢဝ်ၽိရမိတ်ႉပၼ်ႈ ႁဵတ်းဢွၵ်ႇမႃး ႁွႆးမိုဝ်းၶႅမ်ႉ ၵူႈမဵဝ်းၵူႈမဵဝ်း ႁၢင်ႈလီၵူႈမဵဝ်း။ တူဝ်ၼပ်ႉ 29 92 ၽႂ်ႁၼ်ၵေႃႈႁၵ်ႉၶႃႈ ၽႂ်ႁၼ်ၵေႃႈလီႁၵ်ႉ။ တူဝ်ၼပ်ႉ 29 ႁႃငိုၼ်းလႅတ်းၼႃႇ ပဵၼ်ၵူၼ်းႁႃငိုၼ်းလႅတ်း ႁႃငိုၼ်းလႆႈလီ တႃႇသေႇ မီးၵူၼ်းမႅတ်ႉတႃႇ မီးၵူၼ်းၸွႆႈထႅမ်တႃႇသေႇ မီးၵူၼ်းႁၵ်ႉ မီးၵူၼ်းဢီးလူတႃႇသေႇ။ ၵူၼ်းၸႂ်ႉ 29 92 ၼႆႉ ၵျိူၵ်ႈလွင်ႈႁၢင်ႈလီ ၵျိူၵ်ႈလွင်ႈလီႁၵ်ႉ ၵျိူၵ်ႈလွင်ႈဢၼ်ၶႅမ်ႉၶႅမ်ႉ လွင်ႈလီႁၵ်ႉလီပႅင်း ပဵၼ်ၵူၼ်းၵတ်ႉၶႅၼ်ႇ လွင်ႈပၢႆးမွၼ်း ပေႃးဝႃႈၵပ်းၵၢႆႇလူၺ်ႈပၢႆးမွၼ်း ပၢႆးပိင်ႇၺႃႇ ၵူႈမဵဝ်းၵူႈလွင်ႈ ပေႃးၼႆ လႆႈဝႃႈပဵၼ်ၵူၼ်းၵတ်ႉၶႅၼ်ႇတႄႉတႄႉ။ ပဵၼ်ၵူၼ်းတူဝ်ၵျေႃႇ ၸႂ်ၵျေႃႇ မေႃယူႇၵူၼ်းလဵဝ်ၵေႃႉလဵဝ် ဢမ်ႇၵျိူၵ်ႈသုၵ်ႉသၵ်ႉၽႂ် ဢမ်ႇၵျိူၵ်ႈၽႂ်သုၵ်ႉသၵ်ႉၶဝ်။ ပဵၼ်ၵူၼ်းမေႃႁၢင်ႈၶိူင်ႈ တႅင်ႇၶႅမ်ႉၶႅမ်ႉ ပိူၼ်ႈဝႃႈ ၵႆႇႁၢင်ႈလီပိူဝ်ႈၶူၼ် ၵူၼ်းႁၢင်ႈလီပိူဝ်ႈၶိူင်ႈ။ ပေႃးၸႂ်ႉ 29 ၼႆႉ မေႃႁၢင်ႈၶိူင်ႈ ႁဵတ်းႁၢင်ႈႁဵတ်းၽၢင် ၶႅမ်ႉတႄႉတႄႉ။ မေႃယူႇၵေႃႉလဵဝ် မိူၼ်ဝႃႈ ၼႂ်းလုမ်ႈၾႃႉၼႆႉ မီးၶဝ်ၵေႃႉလဵဝ်ၵူၺ်း။ မၢင်ပွၵ်ႈၵေႃႈ ယူႇၵတ်းၵတ်းယဵၼ်ယဵၼ် ဢမ်ႇလၢတ်ႈတေႃႇၽႂ်ၵေႃႈမီး။ ၵူၺ်းၵႃႈ ဝၼ်းလႂ်တီႈဢၼ်ၵျေႃႇၸႂ်သိူဝ်းၸႂ်ၶွင်ၶဝ်ၼၼ်ႉ ပေႃးဝႃႈပဵၼ်ဝၼ်းဢၼ်ၶဝ်ၵျေႃႇၸႂ်သိူဝ်းၸႂ်ၼႆ ၶဝ်ႁဵတ်းသင်ၵေႃႈ ႁွႆးမိုဝ်းၶဝ်ၶႅမ်ႉၼႃႇ၊ တႅမ်ႈလိၵ်ႈၵေႃႈၶႅမ်ႉ၊ တႅမ်ႈၵႂၢမ်းၵေႃႈၶႅမ်ႉ၊ တႅမ်ႈႁၢင်ႈၵေႃႈၶႅမ်ႉၼႃႇ။ ပေႃးဝႃႈဝၼ်းၶဝ်လႆႈၸႂ်ၼိမ်ၸႂ်ယဵၼ်ၼႆ ၵျေႃႇၵျေႃႇ ပေႃးၼႆ ႁွႆးမိုဝ်းၶဝ်ၶႅမ်ႉ။ ၵူၼ်းႁဵတ်းပၢႆးမွၼ်း ဢမ်ႇၼၼ်ၵေႃႈ ၵူၼ်းၸႂ်ႉမိုဝ်း ႁႂ်ႈမီးႁွႆးမိုဝ်းၶႅမ်ႉၶႅမ်ႉၼႆႉ ၸႂ်ႉ 29 ၼႆႉလီၶႃႈ။ ငိုၼ်းၵေႃႈလႆႈလီ၊ မႅတ်ႉတႃႇၵေႃႈလီ၊ ဢၸုၼ်းၵေႃႈလီ၊ တၢင်းႁၵ်ႉတၢင်းပႅင်းၵေႃႈလီ၊ ယဝ်ႉၵေႃႈ ဢၼ်ႁွႆးမိုဝ်းၵေႃႈၶႅမ်ႉၼႃႇ။ ပေႃးပဵၼ်ၵူၼ်းၵျိူၵ်ႈၼင်ႈသမႃႇထိၼႆၵေႃႈ ၼင်ႈသမႃႇထိ၊ ပေႃးၼင်ႈသမႃႇထိၼႆ တေႁူႉ ဢၼ်မဵဝ်းပိူၼ်ႈဢမ်ႇႁူႉ ၶဝ်ႁူႉ။ မိူၼ်ၼင်ႇဝႃႈ ထီႇတေဢွၵ်ႇသင်ၼႆ ၶဝ်ဢမ်ႇလူဝ်ႇထၢမ်ၽႂ်၊ ၶဝ်ႁူႉႁင်းၵူၺ်းၶဝ်ဢႃႈ။ 29 ၼႆႉ ပေႃးၽႂ်ၸႂ်ႉ 29 ၼႆႉ လူဝ်ႇၽိုၵ်းၼင်ႈသမႃႇထိ။ ပေႃးဝႃႈၼင်ႈသမႃႇထိၼႆႉ ပွင်ႇၸႂ်မႃးႁင်းၵူၺ်းဢႃႈ၊ လႅင်းၸႂ်မႃးႁင်းၵူၺ်း။ ၵၢၼ်ၵူႈလွင်ႈလွင်ႈ ဢၼ်ၶႂ်ႈႁူႉၼၼ်ႉၼႃႇ မၼ်းတေပွင်ႇလႅင်းမႃးႁင်းၵူၺ်းဢႃႈ။ ပဵၼ်ၵူၼ်းဢၼ် မီးၶူဝ်းသွင်ႇလီ၊ မီးၽြႃးလီ၊ မီးၶူဝ်းၵဝ်ႇ ၶူဝ်းမွၼ်ၸိူဝ်းၼႆႉလီ ၸပ်းတူဝ်ဝႆႉၶႃႈၼႃႇ။ ၵူၼ်းၸႂ်ႉ 29 ၼႆႉ မၼ်းပၼ်ၽွၼ်းလီၶႃႈ။ မဵဝ်းဝႃႈ ၽြႃးၵဝ်ႇ သႅင်ၵဝ်ႇ ၶူဝ်းသွင်ႇၵဝ်ႇ ၸိူဝ်းၼႆႉ ပၼ်ၽွၼ်းလီၼႃႇ။ ၵူၼ်းၸႂ်ႉ 29 ၼႆႉ မၢင်ၵေႃႉၵေႃႈ ပဵၼ်ၵူၼ်းႁဵၼ်း ၽၢႆႇပိင်ႇၺႃႇ လေႃးၵထၢတ်ႈ ၽၢႆႇသရႃႇ ပေႇတၢင်ႇၵလႃး တႆႈတဵၼ်းတႆႈဢၢင်း တဵၼ်းၵျူဝ်ႇ တဵၼ်းလၢပ်ႈ တဵၼ်းၵႃႉၶၢႆ တူၺ်းလၢႆးမိုဝ်း တူၺ်းပေႇတၢင်ႇၽၢႆႉ ၵႃႇလမၢၵ်ႇဝႄႈ ၼႃႇ ၵႃႇလႃးဝႂ်မႆႉ ၵႃႇလႃးမၢၵ်ႇဝႄႈ ၵႃႇလႃးၶူၼ်မႅၼ်ႈ ၵႃႇလႃးမၢၵ်ႇၶႅၵ်ႉ ၵႃႇလႃးၽၢႆႉ ၵႃႇလႃးၵူႈၽၢႆႇၽၢႆႇၼၼ်ႉ ပေႃးပဵၼ်ၵူၼ်းၸႂ်ႉသွင်ၵဝ်ႈၼႆႉ မၢင်ၵေႃႉၵေႃႈႁဵၼ်း သမ်ႉပေႃးပဵၼ်ၵူၼ်းလူင်ႉလႅၼ်ႇၵတ်ႉၶႅၼ်ႇလွင်ႈသလႃႇပေႇတၢင်ႇၵႃႇလႃး ၽႂ်မႃးၸူးၼပ်ႉၸူးတွၵ်ႇ သမ်ႉပေႃးမႅၼ်ႈၵႂႃႇ မႅၼ်ႈတႄႉတႄႉၼႃႇ မႅၼ်ႈလိုၵ်ႉလမ်ႇၵမ်ႇၽီႇၵႂႃႇၵေႃႈမီးတင်းၼမ်။ သွင်ၵဝ်ႈၼႆႉၵေႃႈ ပေႃးဝႃႈၼင်ႈသမႃႇထိ ပေႃးၼႆၵေႃႈ ၽွၼ်းလီၵေႃႈၼမ်ၶႃႈဢေႃႈ။ ငိုၼ်းၵေႃႈလီ တၢင်းႁၵ်ႉၵေႃႈလီ မဵဝ်းပိူၼ်ႈဢမ်ႇႁူႉ ႁဝ်းၵေႃႈႁူႉလႆႈ ယဝ်ႉၵေႃႈ ႁႂ်ႈမိုဝ်းၵေႃႈၶႅမ်ႉၶႃႈ။ သွင်ၵဝ်ႈၼႆႉ လီၶႃႈဢေႃႈ ၼႃႇ ၸႂ်ႉလီၶႃႈ။ ပေႃႈမႄႈပီႈၼွင်ႉၶဝ် ၸႂ်ႉသွင်ၵဝ်ႈၼႃႇ လီၶႃႈဢေႃႈ လီၵူႈလွင်ႈၼႃႇ လီၵူႈလွင်ႈၵူႈပၢႆးၶႃႈ။ မႂ်ႇသုင်ၶႃႈ။